ၵႂႃႇ 2-3 ပီ။ မႂ်ႇသုင်ၶႃႈ ဢၼ်ပီႈၼွင်ႉၶဝ် တိုၵ်ႉလႆႈႁၼ်ယူႇ ယၢမ်းတေႃႈလဵဝ်ၼႆႉတႄႉ ဢသၢၵ်ႈလႆႈ 100 ပၢႆၶႃႈၼႃႇ။ 103 ပီဝႃႈ။ လႆႈဢသၢၵ်ႈလႆႈၵႃႈပူႇ။ ႁႃး။ လႆႈဢၵႃႈၵေႃႈ ဢသၢၵ်ႈပူႇ။ 100 ပၢႆ။ 100 ပၢႆလၢႆပီ။ 4 ပီ 5 ပီ။ 105 ပီၶႃႈၼေႃႈ။ ဢေႃႈ တိုၵ်ႉၵႂႃႇလႆႈပႆႁွတ်ႈဢေႃႈၶႃႈၼႃႇ။ ဢေႃႈ ၸဝ်ႈႁွင်ႇ ဢေႃႈ ၵႂႃႇလႄႈ။ ဢေႃႈ။ ၵေႃႈသုမ်းတႃႇမႃးၸၢမ်းတၢႆ ဝၼ်းႁႃႈဝၼ်းၼေႃႈ ဢမ်ႇလႆႈၵႂႃႇ။ ဢေႃႈ ပၢၼ်ပူႇၶဝ်ၼႆႉတႄႉ ဢမ်ႇမီးၽႂ်ဢဝ်ၼႆၼေႃႈ။ ႁႃး။ ပၢၼ်ပူႇၶဝ်ၼႆႉတႄႉ ဢမ်ႇၵိုတ်းၽႂ်ဢဝ်ၼႆၼေႃႈ။ ဢေႃႈ။ ဢမ်ႇမီး ဢမ်ႇၵိုတ်းၽႂ် တႄႇၼႃႈၶွင်မၼ်း ဢမ်ႇၵိုတ်းၽႂ်။ ၼႆႉၶႃႈ ၼႆႉၶႃႈ 100 ပၢႆၶႃႈၼႃႇ။ ၼႆႉၶႃႈ ၼႆႉၶႃႈ မိုဝ်းၶႃႈၼႆႉ။ ၵူၼ်းမၼ်းၵႆႉၸၵ်းၸွၵ်ႇ မၼ်းၵႆႉၶိုၼ်ႈၼႃႇ မၼ်းၵႆႉလႆႈပဝ်ႇ မၼ်းတၵ်းတၵ်းၼၼ်ႉ။ 100 ပၢႆၼႆႉ ဢမ်ႇယၢမ်ႈႁၼ်ဢဝ်ဢႃႈ ၵူၼ်းမိူဝ်ႈလဵဝ်ၼေႃႈ။ တေႃႈသမ်ႉလၢႆႁႄႉ။ မိူဝ်ႈဢမ်ႇသုၵ်ႉသၵ်ႉလႄႈ ပိူၼ်ႈမႃးပၼ် သမ်ႉလၢႆႁႄႉ။ ပဵၼ်လိူၼ် 30,000 30,000 ၵေႃႈၼႆႉ။ ဢုၵ်ႉၵထၶဝ်။ လၢႆးမိုဝ်းၵေႃႈ တူၺ်း။ ၼႆႉ လၢႆးၵူၼ်းထဝ်ႈလႄႈ ၵူၼ်းထဝ်ႈ ပႆၸိူဝ်ႉၸိူဝ်ႉၼင်ႇၵဝ်ႇၼႃႇ။ ဢွၵ်ႇၶဝ်လႆႈ 130 ဢႃႈ။ ဢေႃႈ။ ဢွၵ်ႇၶဝ်လႆႈ 130 ၵေႃႈဝႃႈၼၼ်ၼႃႇ။ ဢွၵ်ႇၽူဝ်ၶဝ်ၼႆႉ လႆႈ 130 ၶႃႈၼႃႇ။ ၶဝ်ၶႃႈ ၶႂ်ႈၸႃႉၵႃႉၵူၼ်းထဝ်ႈၼႃႇ ပေႃးလႆႈတၢင်ႇလူၵ်ႈၵႂႃႇ ၵႂႃႇၸႃႉၵႃႉမႃး ၽႃႈမႆသၢမ်ၶမ်း။ တၼ်းၶိုၼ်ႈယူႇ ပၢၼ်ၸဝ်ႈၽႃႉၵေႃႈၼႃႇ။ ပႅတ်ႇသွင်။ ၶိုၼ်ႈယူႇၼေႃႈ ပၢၼ်ၸဝ်ႈၽႃႉၵေႃႈၼေႃႈ။ ၵေႃႈမိူဝ်ႈ မိူင်းလူႇၶဝ်ၶိုၼ်ႈဢေႃႈ။ ဢေႃႈ။ လႆႈ 115 ပီ။ ဢေႃႈ။ မိူင်းလူႇၶဝ်လႆႈ ၶဝ်မႃးယူႇလႆႈ 15 ပီ 130 လိူင်ၵႂႃႇ။ ဢေႃႈ ၶဝ် ဢေႃႈ။ မိူင်းလူႇ လႆႈၵႃႈႁိုဝ်လႃႇ မိူင်းလူႇ။ ႁႃး။ မိူင်းလူႇ ဢသၢၵ်ႈလႆႈၵႃႈႁိုဝ်။ မိူင်းလူႇႁႃႉ။ ဢမ်ႇမီးႁိူၼ်းၼေႃႈ။ ဢမ်ႇမီးႁိူၼ်း။ ၵႂႃႇမီးမိူင်းမီးပုၼ်ႉၼႃႇ။ ဢေႃႈ မၼ်းယူႇၸွမ်းမိူင်းမီး။ ၵေႃႈ ဢမ်ႇလႆႈပၢႆႈဢဝ်မိူင်းလူႇ။ ပၢၼ်ၸဝ်ႈၽႃႉသီႇပေႃႉတႄႉ ၶိုၼ်ႈယူႇၼေႃႈ။ ၶိုၼ်ႈယူႇၶႃႈၼေႃႈ။ ဢေႃႈ။ ပၢၼ်ၸဝ်ႈၽႃႉသီႇပေႃႉ ၶိုၼ်ႈယူႇႁႃႉၼႆဝႃႇ။ ဢေႃႈ။ ႁဝ်းလုၵ်ႉမိူင်းမီးမႃးလႄႈ ပႆ ပႆ ပႆတိၵ်းတိၵ်းဢႃႈ။ ၶူဝ်လႄႈ ဢေႃႈ ပႆမူတ်းယဝ်ႉၼႃႇ။ ဢေႃႈ။ မိူင်းလူႇ ပႆမႃးထိုင်ၵႆ တၢင်းသီႇပေႃႉၼႆႉၶႃႈၼေႃႈ။ ဢေႃႈ။ မႃးၽိူၵ်ႇမႃး ၸိူဝ်းႁိူၼ်းမႃးဝႃႈ ၸိူဝ်းၸွမ်းယၢင်းလႄႈ ပဵၼ်ၽိုၼ်ႉၽႆးမူတ်းယဝ်ႉၼႃႇ။ ဢေႃႈ။ ၸဝ်ႈဝၢတ်ႈလႄႈၵေႃႈ သေႇယႃႉ ဢေႃႈ ၽြႃးလိူင်မူတ်း။ ဢေႃႈ ဢေႃႈ။ ယင်းဝႃႈ ဢၼ်လုၵ်ႈ ၸိုဝ်ႈပူႇႁဝ်းဝႃႈႁိုဝ်ၶႃႈၼႃႇ။ ႁႃး။ ၸိုဝ်ႈပူႇႁဝ်းဝႃႈႁိုဝ်။ မိူဝ်ႈၵွၼ်ႇတႄႉ မိူဝ်ႈပႆႇ ႁဝ်းလႆႈၵႂႃႇၵႂႃႇပႆပႆ မိူဝ်ႈလုၵ်ႈ ၸိုဝ်ႈဝႃႈႁိုဝ်ၼႆဝႃႇ။ ပူႇၸေးၸိင်ႇ။ ပူႇၸရေးသင်ၸိင်ႇ။ ဢေႃႈ ပဵၼ်ၸရေးၵၼ်ၼႆၼေႃႈ။ ဢေႃႈ။ ၵၢၼ်ၵေႃႈႁဵတ်းၵူႈမဵဝ်းၼႃႇ။ ဢေႃႈ။ ၸူဝ်ႈႁဝ်းဢမ်ႇၵႂႃႇလႆႈလႄႈ ဢမ်ႇမီးသင်။ မိူဝ်ႈၼၼ်ႉလႄႈ ပေႃးဝႃႈလိူၼ်သီႇ ပွၵ်ႈတႅင်ၸိူဝ်းၼႆႉ တူဝ်ၼၢင်းလူႇမီးၼႃႇ။ ဢေႃႈ။ ၼႃႈၶေႃၼႆႉ ႁဝ်းၵႂႃႇႁဵတ်း တူဝ်ၼၢင်းလူႇသီႇ တူဝ်ႁႃႈ တူဝ်ၵေႃႈႁဵတ်းယဝ်ႉ။ ဢေႃႈ။ ႁဵတ်းၵၢၼ်ၵေႃႈ ၶႃၶႂ်ႈႁဵတ်းၵူႈမဵဝ်း။ ဢေႃႈ။ မူႇၸူဝ်ႇလွၼ်ႇၵေႃႈ ၵႂႃႇႁဵတ်းပၼ် ၵႂႃႇယဝ်ႉ လဵဝ်တႄႉ ယူႇဝႆႉတီႈၺွင်ႇထွၵ်ႈၶဝ်ၼႃႇ။ ၶဝ်ပေႃႈပႃးပူဝ်ႁႃႉ။ ပူႁၢမ်းလႆႈၵႃႈၶႃႈ ပူႁၢမ်း။ ဢေႃႈ ဢေႃႈ 75 ၶႃႈၼႃႇ ပီႈၼွင်ႉၶဝ်ၼႆႉ 75 ၶႃႈ ဢၼ်ၼႆႉ 105 ပီၶႃႈ။ သဵင်တိူင်းမိူင်းၼမ်ႉယၢင်းၼႃႇ သၢၵ်ႈယၢဝ်းၼႃႇၶႃႈ။ ပေႃးပီႈၼွင်ႉၶဝ်ၶႂ်ႈသၢၵ်ႈယၢဝ်းၼႆၵေႃႈ မႃးယူႇတၢင်းၼႆႉၶႃႈၼေႃႈ။ မႂ်ႇသုင်ၶႃႈ။